မႂ်ႇသုင်ပီႈၼွင်ႉၶဝ်ၵူႈၵေႃႉၶႃႈ။ ဝၼ်းမိူဝ်ႈၼႆႉၵေႃႈ ၶႃႈသၢင်ႈပိုၼ်း တေမႃးလဵပ်ႈႁဵၼ်းၵႂႃႇထႅင်ႈ တွၼ်ႈသွင်ၼႆၶႃႈ။ ပႂ်ႉၵၼ်တူၺ်းၸွမ်းၵၼ်ၵွၼ်ႇၶႃႈ။ 我。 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 我 ၸၼ်ႉဢုတ်ႉ ဢီႇ ၸၼ်ႉဢုတ်ႉ ၵူဝ် ၼႆႉ ၼႆႉၶႂ်ႈဝႃႈ ၶႃႈႁဝ်း ႁဝ်း ၶႃႈႁဝ်း ၼႆၶႃႈ။ 爱。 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 爱 ၶျိတ်ႉတီႇ ဢၶျိတ်ႉ ၼႆၶႃႈဝႃႈ။ ႁၵ်ႉ တၢင်းႁၵ်ႉမၼ်းၶႃႈၼႃႇ၊ ႁၵ်ႉ လွင်ႈႁၵ်ႉမၼ်းၶႃႈ။ ဢၢႆႈ ဝႃႈဢၢႆႈၼႆႉ ဝႃႈဢၢႆႈၼႆႉ ၼႆႉၵေႃႈ ၼႆႉၵေႃႈ ၽႂ်ၵေႃႈ တေႁူႉၵၼ်ၵူႈၵေႃႉၶႃႈၼေႃႈ။ 爸爸。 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 爸爸 ဢၽေႇ ၼႆၶႃႈ။ ပေႃႈ ၼၼ်ႉၵေႃႈ ဢူႈ ၼၼ်ႉၶႃႈၼႃႇ။ 妈妈。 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 妈妈 ဢမေႇ ၼႆႉၵေႃႈ ပဵၼ်မႄႈၼႆၶႃႈ။ 妈妈 မႄႈၼႆၶႃႈ။ 是。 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 是 ၽိတ်ႉတီႇ ပဵၼ်ၼႆၶႃႈ။ ပဵၼ်ၼႆႉ မၼ်းတေဝႃႈ 他。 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 他 တူႇ ၼႆႉ မၼ်းၶႂ်ႈဝႃႈပဵၼ်မၼ်းၼႆၶႃႈၼေႃႈ။ 他 တူႇ မၼ်း မၼ်းၼႆၶႃႈ တေပဵၼ် 他。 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 他 တူႇမႃႉၼႆႉ ၼႆႉမၼ်းၶႂ်ႈပဵၼ် ပေႃးဝႃႈပဵၼ်ၵူၼ်းယိင်းၼႆ တေလႆႈသႂ်ႇ 他 တူဝ်ၼႆႉၼႆၶႃႈ။ ပဵၼ်မၼ်းၵႃႈၼႆၶႃႈ။ 王。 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 王 王 မဵဝ်းယူဝ်းၼႃႇမႄႇၼႆႉ ၼႆႉတႄႉပဵၼ် 王 ၼႆႉ ၸိုဝ်ႈသိူဝ်ႇၶိူဝ်းၼႆၶႃႈ။ ပေႃးယဝ်ႉ ႁဝ်းမႃးတႅမ်ႈ ႁဝ်းမႃးတူၺ်း ႁဝ်းမႃးတူၺ်း တူဝ်လၢႆးတႅမ်ႈမၼ်းၼႆၶႃႈၼေႃႈ။ 我 ၼႆႉ တေလႆႈတႅမ်ႈၸိူင်ႉႁိုဝ်ၼႆၶႃႈ။ 我 ၼႆႉၵေႃႈ တေလႆႈတႅမ်ႈႁဵတ်းၼႆၼႆၶႃႈ။ 我 ၼႆၶႃႈ။ 我 ၼႆႉပဵၼ်ႁဝ်း ၶႃႈႁဝ်းၼႆၶႃႈ။ 我。 我。 ပေႃးယဝ်ႉၵေႃႈ 爱 爱 ဢၼ်ၼႆႉၵေႃႈ ႁၵ်ႉၼၼ်ႉၶႃႈၼႃႇၼေႃႈ။ ႁၵ်ႉ လၢႆးတႅမ်ႈႁၵ်ႉ တူဝ်ၼႆႉၵေႃႈ တႅမ်ႈၼႆႉၼႆႉ 爱 爱 ၵေႃႈႁၵ်ႉ 爱 ၼႆၶႃႈ ၼႆၶႃႈ။ ပေႃးလၢႆးတႅမ်ႈ ဢၽေႇ 爸爸 ဢၽေႇ 爸爸 ၼႆၶႃႈ။ ပေႃႈ ၼၼ်ႉၵေႃႈ ဢူႈ ၼၼ်ႉၶႃႈ။ ၼႆႉတႅမ်ႈမိူၼ်ၵၼ်တင်းသွင်တူဝ်ၶႃႈၼေႃႈ။ တူဝ်ၼႆႉၵေႃႈ ၼႆႉ 妈妈 ဢမေႇ ၼႆႉၵေႃႈပဵၼ်ၸိုဝ်ႈမႄႈ။ ၼႆႉၵေႃႈတႅမ်ႈမိူၼ်ၵၼ်တင်းသွင်တူဝ်ၶႃႈ။ တူဝ်ၼႆႉၵေႃႈႁဵတ်းၼႆဝႆႉမိူၼ်ၵၼ်ၼႆႉ။ 是。 တူဝ် 是 是 是 ၼႆႉႁဵတ်းၼႆ ပဵၼ်ၼႃႇ ပဵၼ် ပဵၼ်လႆႈ ပဵၼ်ၼႆၸိုင်ၼႃႇ။ တူဝ်ၼႆႉၵေႃႈ 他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  ၼႆႉ တူဝ်ၼႆႉၵေႃႈ မၼ်း မၼ်းၼႆၶႃႈ။ ၼႆႉၵေႃႈ ၼႆႉပဵၼ် တေလႆႈသႂ်ႇပဵၼ်ၽူႈၸၢႆး။ ပေႃးယဝ်ႉ 他 တူဝ်ၼႆႉၵေႃႈ ပဵၼ်ၽူႈယိင်း။ 他 ၼႆၶႃႈ။ 他 他 တူဝ်ၼႆႉ ႁႂ်ႈပဵၼ် တေလႆႈသႂ်ႇ မိူၼ်ၸိူင်ႉဝႃႈ ပဵၼ်ၸိုဝ်ႈၽူႈယိင်း ၸိူင်ႉၼၼ်ၶႃႈ။ 王。 王 王 တူဝ်ၼႆႉ ၼႆႉပဵၼ် မဵဝ်းယူဝ်းၼႃႇမႄႇ ၼႆႉ ၸိုဝ်ႈသိူဝ်ႇၶိူဝ်း ၼႆၶႃႈ။ 王 လၢႆးတႅမ်ႈ 王 ၼႆႉ တႅမ်ႈငၢႆႈငၢႆႈၼႃႇ။ ၵေႃႈ ပေႃးယဝ်ႉ ႁဝ်းမႃးတူၺ်း တွၼ်ႈထႅဝ်မၼ်းၶႃႈ။ တွၼ်ႈထႅဝ်မၼ်းၼႆႉ ၼႆႉ ပဵၼ်မိူၼ် 我是王小华 ၸၼ်ႉၼေႃႇၵ ဝၼ်းသျွင်ႇႁႂႃႇ ၽိတ်းပႃႇတႄႉ ၼႆၶႃႈ။ ၶႃႈႁဝ်းပဵၼ် ဝၼ်းသျွင်ႇႁႂႃႇဢေႃႈ ၼႆၶႃႈ။ 他是我爸爸 သူၵ ၸၼ်ႉၼေႃႇ ဢၽေ ၽိတ်းပႃႇတႄႉ မၼ်းၼၼ်ႉပဵၼ်ပေႃႈၶႃႈႁဝ်းဢေႃႈ။ 她是我妈妈 သူမၵ ၸၼ်ႉၼေႃႇ ဢမေႇ ၽိတ်းပႃႇတႄႉ မၼ်းၼၼ်ႉပဵၼ်မႄႈၶႃႈႁဝ်းဢေႃႈ။ 我爱妈妈 ကျွန်တော်က အမေကို ချစ်ပါတယ်။ ၶႃႈႁဝ်း ႁၵ်ႉမႄႈႁဝ်းဢေႃႈ။ 爸爸 妈妈爱我။ 妈妈爱我။ အမေက ကျွန်တော့်ကို ချစ်ပါတယ်။ မႄႈႁဝ်း ႁၵ်ႉၶႃႈႁဝ်းယူႇ၊ မႄႈႁဝ်း ႁၵ်ႉၶႃႈႁဝ်းဢေႃႈ ၼႆ။ 我爱爸爸妈妈။ ကျွန်တော်က အဖေအမေကို ချစ်ပါတယ်။ ၶႃႈႁဝ်း ႁၵ်ႉပေႃႈတင်းမႄႈဢေႃႈ ၼႆၶႃႈ။ ၶႃႈႁဝ်း ႁၵ်ႉပေႃႈတင်းမႄႈဢေႃႈ ၼႆ။ 我是王小华。 他是我爸爸，她是我妈妈。 我爱爸爸妈妈。 ကျွန်တော်က ဝၼ်းသျွင်ႇႁႃႇ ဖြစ်ပါတယ်။ သူက ကျွန်တော့်အဖေ ဖြစ်ပါတယ်။ သူမက ကျွန်တော့်အမေ ဖြစ်ပါတယ်။ ကျွန်တော်က အဖေအမေကို ချစ်ပါတယ်။ ၶႃႈပဵၼ် ဝၼ်းသျွင်ႇႁႃႇဢေႃႈ။ မၼ်းၼၼ်ႉပဵၼ်ပေႃႈႁဝ်းဢေႃႈ။ မၼ်းၼၼ်ႉသမ်ႉပဵၼ်ပေႃႈႁဝ်းဢေႃႈ။ မၼ်းၼၼ်ႉသမ်ႉၵေႃႈပဵၼ်မႄႈႁဝ်းဢေႃႈ ၼႆ။ ၶႃႈႁဝ်းႁၵ်ႉပေႃႈတင်းမႄႈဢေႃႈ ၼႆၵူၺ်းၶႃႈ။ ၼႆႉၵေႃႈၶႃႈ တွၼ်ႈသွင်ၼႆႉၵေႃႈ လႆႈဝႃႈပဵၼ်ဢၼ်သုတ်းယဝ်ႉၵႂႃႇတီႈၼႆႈယဝ်ႉၶႃႈ။ ပႂ်ႉဢွၼ်ၵၼ် လဵပ်ႈႁဵၼ်းၵႂႃႇၸွမ်းၶႃႈႁဝ်းထႅင်ႈ တွၼ်ႈသၢမ်ၼႆ ပႂ်ႉမုင်ႈမွင်းသေၵမ်းၶႃႈ။ ပႂ်ႉမုင်ႈမွင်း သိုပ်ႇတူၺ်းထႅင်ႈ ဝီႇတီႇဢူဝ်ႇ တွၼ်ႈသၢမ်သေၵမ်းၶႃႈ။ မႂ်ႇသုင်ၶႃႈ။